ၽြႃးပဵၼ်ၸဝ်ႈႁဝ်းၶႃႈ၊ ပေႃးမွၵ်ႇၵီႈမႃးၼႆ ဢၢႆႁွမ်မၼ်းတေၸွတ်ႇၵႂႃႇၵူႈတီႈ။ ၸဝ်ႈၽၢႆႇဝိၼႄးလႄႈ ၸဝ်ႈၽၢႆႇသုၵ်ႉတၢၼ်ႇၼႆႉ ၶႃသွင်ၸဝ်ႈမေႃႁူႉတူဝ်ၶိုၼ်းသေ မုၵ်ႉၸုမ်းၶဝ်ၶႂ်ႈမႃးၵၼ်ႇတေႃးၸဝ်ႈၶိုၼ်းၶႃႈဝႃႈ။ ၸုမ်းၶဝ်ၵႄႈပၼ်ႁႃဢၼ်ၼၼ်ႉလႆႈယဝ်ႉၶႃႈ။ ပေႃးၸဝ်ႈႁဝ်းပႆႇပၼ်ၶႂၢင်ႉ ပႆႇၸၢင်ႈမႃးထူပ်းၼႆၶႃႈဝႃႈ။ ၶႃႈဝႃႈတႄႉ လိုပ်ႈပႅတ်ႈၸုမ်းၶဝ်သေယဝ်ႉလႃႈ။ ၶႃယႃႉသေလႄႈ ၼႃႈတႃၽြႃးၼႃႇ။ ဢႃႇၼၼ်ႇတႃႇ၊ ယႃႇပေလိုမ်းလႄႈ၊ ၵႂၢမ်းထၢင်ႇလဵၵ်ႉၼၼ်ႉ ဢမ်ႇထုၵ်ႇလီဢဝ်မႃးသႂ်ႇၸႂ်ၸဝ်ႈ။ ၽြႃးပဵၼ်ၸဝ်ႈႁဝ်းၶႃႈ၊ ပၼ်ႁႃဢၼ်ၼၼ်ႉ ဢမ်ႇၸႂ်ႈယႃႉၵဝ်းသေလႄႈ ၼႃႈတႃၸဝ်ႈႁဝ်း။ ၵူၺ်းၵႃႈ တၢင်းႁဵတ်းၶႃၼၼ်ႉ ၸွင်ႇတေဝႃႈ ပႆၸွမ်းသဵၼ်ႈတၢင်းသႃႇသၼႃႇယူႇၶႃႈႁႃႉ။ ၸဝ်ႈလၢတ်ႈၸႂ်ႈယဝ်ႉ။ သႃႇရိပုတ်ႉတရႃႇၼႆႉ ႁူႉထိုင်တီႈပွင်ႇမၼ်းယဝ်ႉ။ ပေႃးၽႂ်ႁူႉတူဝ်ဝႃႈၽိတ်း ထုၵ်ႇလီယွမ်းႁပ်ႉတၢင်းၽိတ်းသေ မူၼ်ႉမႄးတူဝ်ၵႂႃႇ။ ၼႂ်းၸၢတ်ႈပၢၼ်ၶဝ်ၼၼ်ႉ ထုၵ်ႇလီမီးသတိသေ ယူႇသဝ်းၵႂႃႇ။ ယႃႇႁၢၼ်းၸဝ်ႈလႆႈသေမႂ်ႇဝႃႈ ပေႃးႁဵတ်းၽိတ်းယဝ်ႉ ထုၵ်ႇလီယွမ်းႁပ်ႉတၢင်းၽိတ်းၶိုၼ်း တေႃႇၼႃႈယႃႇႁၢၼ်းတင်းၼမ်။ ၽြႃးပဵၼ်ၸဝ်ႈႁဝ်းတီႈၶႃႈ၊ လွင်ႈၸဝ်ႈသႃႇရိပုတ်ႉတရႃႇလၢတ်ႈၼႆႉ ထုၵ်ႇလီဢဝ်မႃးတမ်းႁဵတ်း လၢႆးၽေႇဢပၢတ်ႈသေ လွင်ႈၸိူင်ႉၼႆၼႆႉ ယႃႇပေႁႂ်ႈလႆႈပဵၼ်ထႅင်ႈၶႃႈ။ ႁွင်ႉၶဝ်မႃးၶိုၼ်းလႄႈ ႁႂ်ႈဝႆႉပၼ် တီႈယူႇတီႈၵိၼ်ၸုမ်းၶဝ်ၶိုၼ်း။ ႁဝ်းၸဝ်ႈတေၵႂႃႇယူႇၸွမ်း ၸဝ်ႈဢၼုရုတ်ႉထႃႇၶဝ် တႃႇၶၢဝ်းယၢမ်း 1 လိူၼ်။ မူႇၸုမ်းၶဝ်ၸဝ်ႈၼၼ်ႉ ပဵၼ်ပိူင်တႅၵ်ႈလွင်ႈမီးမဵတ်ႉတႃႇလီ မီးၼမ်ႉၸႂ်လီၼိူဝ်ၵၼ်။ လွင်ႈၽိတ်းမေႃးၵၼ်ၼၼ်ႉ ပေႃးဝႃႈဢမ်ႇၵႄႈလိတ်ႈလႆႈၸိုင် မိူဝ်းၼႃႈမႃးၼႆႉ မၼ်းၸၢင်ႈလၢမ်းပဵၼ် ပေႃႈလုၵ်ႈ မေႃၸၢၼ်ႈၸင်းတေႃႇၵၼ်၊ ပီႈၼွင်ႉၸၢင်ႈယဵၼ်းပဵၼ်ၶဵၼ်ၵၼ်၊ ၽူဝ်မေးၵၼ်ၵေႃႈ ၸၢင်ႈပႅတ်ႈၵၼ်၊ ၼႂ်းၼႃႈႁိူၼ်းၵေႃႈ ၸၢင်ႈလုၵ်ႉပဵၼ်ၾႆး လႄႈ မၼ်းတေလုၵ်ႉလၢမ်းၵႂႃႇတူဝ်ႈတၢင်းမိူင်း။ မၼ်းၸၢင်ႈပဵၼ်ပၢင်တိုၵ်းလူင် ၼႂ်းၵႄႈၵၢင်ၵူၼ်းၸၼ်ႉၼိုင်ႈ။